ပီၶရိတ်ႉ 2026 လိူၼ်ဢေႇပရႄႇ လႆႈမႃး 4 ဝၼ်း 4 ဝၼ်း 4 လိူၼ် 2026 ၸဝ်ႈၶဝ်တွင်းဝႆႉၼႃႇ 4 လၢႆၵမ်း 4 ဝၼ်း 4 လိူၼ် 2026 မၼ်းၼႆႉ BSS 66 တီႈၵျွင်းႁွင်ႇ ႁွင်ႉဝႃႈ ၵျွင်းမႁႃႇဝုၼ်ႇ ဝဵင်းမူႇၸေႊ။ ၶႃႈတပႄး ၸဝ်ႈသြႃႇသုၶမ်း မိူဝ်ႈဝႃးၵေႃႈ လုၵ်ႉတီႈတၢင်ႉယၢၼ်းၼႆႉ မႃးဢဝ်သွမ်းဝၼ်းတီႈသႅၼ်ဝီ သမ်ႉၵႂႃႇတီႈဝႆႉဢဝ်သွမ်းဝၼ်းယဝ်ႉ 1 မူင်းၼႆႉ ၵႂႃႇထူပ်း ၸဝ်ႈသၢင်ႇၶဝ် BSS 109 ယူႇၵေႃႈမၼ်းၼေႃႈ တီႈသႅၼ်ဝီၼႆႉ ၵႂႃႇထူပ်းၶဝ်ၸဝ်ႈတီႈၵျွင်းၵၢင်ဝဵင်း ၶိုၼ်းၽႅဝ်မႃးထိုင်တီႈမူႇၸေႊ။ မိူဝ်ႈၼႆႉၼႆႉ လႆႈမႃးထူပ်းၺႃး ၸဝ်ႈၶဝ် ဢၼ်လုၵ်ႉလၢႆဝၢၼ်ႈလၢႆမိူင်းၼႆႉလႄႈ မႃးၶိုၼ်ႈႁူင်းႁဵၼ်းၶၢဝ်းမႆႈ တီႈမူႇၸေႊၼႆႉ တႄႉတႄႉဝႃႈဝႃႈ။ ဢၼ်ၼႆႉ ႁွင်ႉၸဝ်ႈၶဝ်မႃးၶိုၼ်ႈႁူင်းႁဵၼ်းၶၢဝ်းမႆႈၵႃႈၼႆႉ ဝႃႈၼၼ်။ သင်ၼၼ်တႄႉၵေႃႈ ယူႇတီႈၽႂ်တီႈမၼ်းၼႆႉ ႁဵတ်းၵေႃႈ မၼ်းၵေႃႈလႆႈယူႇ။ ၸွင်ႇလႆႈႁႃႉ ဢမ်ႇလႆႈ။ ႁဵတ်းၵေႃႈလႆႈယူႇ ၵူၺ်းၵႃႈ ၵွပ်ႈသင်လႄႈ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ပၢႆးပိင်ႇၺႃႇ ၼေႃႈ လုမ်းပၢႆး ၸုမ်းပၢႆးပိင်ႇၺႃႇ ဢၼ်ၸဝ်ႈၶူးလူင်ႁဝ်းဢွၼ်ႁူဝ်ၼႆႉ ၵွပ်ႈသင်လႄႈ သမ်ႉၸတ်းဝႃႈ ဢဝ်ၸဝ်ႈၶဝ် ၵႂႃႇၵူႈတီႈၵူႈတၢင်း ၵႂႃႇၵူႈႁူးၵူႈတၢင်း ၵွပ်ႈသင်လႄႈ သမ်ႉႁဵတ်းၸိူင်ႉၼႆၼႆႉ ႁဝ်းဝူၼ်ႉတူၺ်း ပေႃးဢမ်ႇမီးတီႈပွင်ႇၼႆၵေႃႈ ၸဝ်ႈၶူးလူင်ၵေႃႈ ဢၢပ်ႈတေဢမ်ႇႁဵတ်းဢႃႈ။ မီးတီႈပွင်ႇႁႃႉ ဢမ်ႇမီးဢႃႈ။ ၵွပ်ႈဝႃႈမီးတီႈပွင်ႇလႄႈ မၼ်းမီးတီႈပွင်ႇလိုၵ်ႉလမ်ႇလႄႈ ၸဝ်ႈၶူးလူင်ၵေႃႈ ဢွၼ်ႁဵတ်း။ ၵွပ်ႈၼႆလႄႈ သင်ႇၶႃႇ တင်းဝၢၼ်ႈတင်းမိူင်း ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆးၵေႃႈ ႁၼ်လီၸွမ်းဢေႈ ႁဵတ်းၶႃႈလႄႈၼႆ ပၼ်ႁႅင်းၵၼ်ၼႆ ၸွႆႈထႅမ်ၵၼ်ၼႆ ႁဵတ်းၵႂႃႇ။ ၵၢၼ်မဵဝ်းၼႆႉၼႆ ၸဝ်ႈလဵဝ်ပႃးလဵဝ်ႁဵတ်းၵေႃႈ ဢမ်ႇပဵၼ်လႆႈ၊ ၵျွင်းလဵဝ်ႁဵတ်းၵေႃႈ မၼ်းဢမ်ႇပဵၼ်လႆႈ။ တေလႆႈႁူမ်ႈၵၼ် ၵူႈတီႈၵူႈတၢင်းၼႃႇ။ မိူၼ်ၼင်ႇၼၼ် တီႈမူႇၸေႊၼႆႉၵေႃႈ ၸဝ်ႈသြႃႇလူင်ႁဝ်းၶဝ် ၸဝ်ႈသြႃႇၼႃႇထ ႁဵတ်းၵၢၼ်လိၵ်ႈလၢႆးမႃး ၸဵမ်မိူဝ်ႈပီယၢဝ်းၶၢဝ်းႁိုင် ၸဵမ်မိူဝ်ႈႁဝ်းၸဝ်ႈၶဝ် ယင်းပႆႇပေႉတူဝ်ၼၼ်ႉၼႃႇ။ ၸဝ်ႈသြႃႇလူင်ႁဝ်း ပဵၼ်ၽူႈႁၵ်ႉလိၵ်ႈလၢႆး ၸဝ်ႈသြႃႇလူင်ႁဝ်း ၸွင်ႁွင်ႉၼႃႇထၼႆႉ ဢၼ်ႁဝ်းၸဝ်ႈသုၶမ်း ႁဵတ်းမေႃသွၼ်လိၵ်ႈတႆးမႃးႁႃတူဝ် ၵႂႃႇငိၼ်းၵႂၢမ်းၶေႃႈၼိုင်ႈ ၸဝ်ႈၶဝ်ဝႃႈ ပိူၼ်ႈဝႃႈၸိူင်ႉႁိုဝ် ၼင်ႇၼႆ မႃးသွၼ်လိၵ်ႈတႆးဝႃႈ မေႃမႃး တီႈၵွၼ်ႇလူပပ်ႉႁၢင်ႈ ၶဝ်ဝႃႈၸိူင်ႉၼႆယူႇ။ ပေႃးတူၺ်းမိူဝ်ႈၼၼ်ႉၵေႃႈ ၸႂ်ႈတႄႉ ပပ်ႉလိၵ်ႈတႆး တႃႇတေလူတေဢၢၼ်ႇ ဢမ်ႇမီးသင်။ ၵူၺ်းၵႃႈ ႁဝ်းငိၼ်းၵႂၢမ်း သြႃႇလူင်ၸၢႆးဢွင်ႇထုၼ်း မၼ်းမႃးသွၼ်ပၼ်လိၵ်ႈ ၵူၼ်းဝၢၼ်ႈၵူၼ်းမိူင်းၶဝ် တင်းသီႇပေႃႉၸိူဝ်းၼႆႉ ပိူၼ်ႈၵေႃႈဝႃႈတီႈမၼ်းၸိူင်ႉၼၼ်ဝႃႈ မေႃလိၵ်ႈတႆး တီႈၵႂႃႇတႅမ်ႈၵႃႈလႂ် ပိူၼ်ႈၼႆဝႃႈၼႆတီႈမၼ်းဝႃႈ။ သြႃႇလူင်ၸၢႆးဢွင်ႇထုၼ်းဝႃႈ တႅမ်ႈတီႈၵုပ်ႉသူၼႆႉ ၵူၼ်းသီႇပေႃႉ မၼ်းတိုၵ်ႉၵုပ်ႉလႄႈ မိူဝ်ႈၵွၼ်ႇၼႃႇ။ တႅမ်ႈတီႈၵုပ်ႉသူ ၼၢႆးမၢတ်ႈၼႆႉ တႅမ်ႈဝႆႉ ၼႆဝႃႈ။ ဢမ်ႇၸၢင်ႈတႅမ်ႈၵႃႈလႂ်ၵေႃႈ ဝႃႈၸိူင်ႉၼႆ။ သမ်ႉတႅမ်ႈပွင်ႇႁင်းၶႃႈလႃႇ သြႃႇလူင် သြႃႇၸၢႆးဢွင်ႇထုၼ်း။ ပေႃးႁဝ်းတႅမ်ႈဝႆႉ ၼၢႆးမၢတ်ႈၼႆၵေႃႈ ၵုပ်ႉႁဝ်းပိူၼ်ႈဢဝ်ၵႂႃႇလူး ၼႆဝႃႈ။ မီးတီႈပွင်ႇ ၸွင်ႇၸႂ်ႈဢမ်ႇၸႂ်ႈ။ ၼႆၵေႃႈ မိူၼ်ၼၼ် ႁဝ်းၵေႃႈႁဵတ်းမေႃသွၼ်မႃးႁႃတူဝ် ၵႂႃႇသွၼ်တၢင်းၵျွၵ်ႉမႄးၼႆႉ ငိၼ်းၵႂၢမ်းၶေႃႈၼႆႉ ပိူၼ်ႈဝႃႈ မေႃလိၵ်ႈမႃး တေၵႂႃႇတူၺ်းႁၢင်ႈ တေၵႂႃႇဢၢၼ်ႇပပ်ႉႁၢင်ႈၼႆႉ ဢမ်ႇၶႂ်ႈၶၢမ်ႇၵႂၢမ်းၶေႃႈၼႆႉ ဢဝ်မႃးႁဵတ်းပဵၼ်ႁႅင်းႁေ တႅမ်ႈတူၺ်းလူး ဝတ်ႉထုၼႆႉ ႁဝ်းတေၸႂ်ႉတႅမ်ႈတူၺ်း သႂ်ႇၸိုဝ်ႈဝႃႈ ႁႅင်းသိူဝ်ၶႅင်ၼႆၵေႃႈ တႃႇတေႁဵတ်းဢွၵ်ႇပပ်ႉၼႆႉ ၶႃႈမႄႈၸဝ်ႈသုၶမ်း ဢမ်ႇမီးငိုၼ်းမၼ်းၼၼ်ႉ ဢမ်ႇမီးငိုၼ်း တီႈလဵဝ်မီးဢၼ်ၼႆႉၵေႃႈ ဢမ်ႇမီးၵေႃႈ ဢမ်ႇမီးငိုၼ်း တႃႇတေဢိတ်းဢွၵ်ႇပပ်ႉၼႆႉ ဢမ်ႇမီးလွင်ႈ ႁႂ်ႈမီးငိုၼ်းဢုၵ်ႉသုၵ်ႉဢူၺ်သူၺ်ၼႆႉ ဢမ်ႇမီး။ လႆႈမႃးဢိင်ပိုင်ႈ ၸဝ်ႈသြႃႇၼႃႇထၼႆႉ ထုၵ်ႇဢွၵ်ႇပၼ်ၼႃႇ မၼ်းၸဝ်ႈ ဢဝ်ငိုၼ်းၸဝ်ႈဢွၵ်ႇထွင်းၼႆႉ ထုၵ်ႇဢွၵ်ႇပၼ် ပပ်ႉၸဝ်ႈႁဝ်းႁဵတ်းၼႆ ပဵၼ်မႃး တေႃႇထိုင်ပဵၼ်မႃး ပပ်ႉၸိူင်း ပႅတ်ႇပပ်ႉၸိူင်ႉၼႆ။ ဝၢႆးလင်တႄႉၵေႃႈ ႁဝ်းၶိုၼ်းထုၵ်ႇဢဝ်ႁင်းၵူၺ်းလႄႈ မၢႆၼိုင်ႈ မၢႆသွင် ၸိူင်းမၢၵ်ႇၵႅမ်ႈၶွင် မၢႆၼိုင်ႈ မၢႆသွင် ၸဝ်ႈသြႃႇၼႃႇထၼႆႉ ၵေႃႈဢွၵ်ႇဢလၢင်းပၼ်။ ဝၢႆးမၢႆသၢမ်မႃး မွၵ်ႇလွင်ႈလဵဝ်ၼၼ်ႉ ႁဝ်းၸင်ႇၶိုၼ်းႁဵတ်းဢဝ်ႁင်းၵူၺ်းႁဝ်း ႁဵတ်းၼႆၵႂႃႇၼေႃႈ။ ၼႆၸင်ႇဝႃႈ သြႃႇၸဝ်ႈလူင်ၶဝ်ၸိူဝ်းၼႆႉ ၶဝ်ၸဝ်ႈမီးၼမ်ႉၸႂ်ႁၵ်ႉလိၵ်ႈလၢႆး ၽႃႇသႃႇ သႃႇသၼႃႇ ၸိူဝ်ႉၶိူဝ်း ႁဵတ်းမႃး ၾိင်ႈငႄႈပုတ်ႉထၼႆႉၵေႃႈ ၸဝ်ႈသြႃႇလူင်ႁဝ်း ၼႃႇထၼႆႉ ဢွၼ်ႁဵတ်းဢဝ်တီႈၸဝ်ႈၶဝ်မႃး ပိုင်ႈဢိင်ပိုင်ႈၽွႆးၵႃႈၼႆႉၼႆႉၼႃႇ။ ၸဝ်ႈသြႃႇလူင်ႁဝ်း ပဵၼ်ၵျေးၸူးယႂ်ႇ ၵူၼ်းမုၼ်ငဝ်းယႂ်ႇၼိူဝ်ႁဝ်းႁႃး လုၵ်ႈၼွင်ႉတပႄး ပွင်ပၢႆတင်းမူတ်းတင်းသဵင်ႈၼႆႉ ႁဝ်းလူဝ်ႇမီးလွင်ႈၵႃႇရဝ ႁူႉထိုင် ၵုင်ႇၵူၼ်းမုၼ်ငဝ်းၶဝ်ၸဝ်ႈ။ သြႃႇၸဝ်ႈၵူႈၵၢၼ်ၵူႈၵျွင်းၵေႃႈ မီးၼမ်ႉၸႂ်ႁူမ်ၸူမ်းလႄႈ ႁပ်ႉတွၼ်ႈ BSS ႁူင်းႁဵၼ်း ပရိတိသတ်ႉထမ်ႇမပႃႇရ သမ်ႇမသၵူး ႁပ်ႉတွၼ်ႈၼႆႉ လိူဝ်သေၼႆႉ ဢမ်ႇၵႃး ၸဝ်ႈၶူးၶဝ် ၼႂ်းၵၢၼ်ၼႂ်းၵျွင်းၼႆႉၵေႃႈ သႂ်ႇၸႂ်သႂ်ႇၶေႃး ဝႆႉၸေႇတၼႃႇ ႁဵတ်းၸိူင်ႉၼႆ သမ်ႉၸဝ်ႈတႃႇၼႁဝ်းၶဝ် လၢႆဝၢၼ်ႈလၢႆမိူင်း လၢႆတီႈလၢႆတၢင်း မေႃသွၼ်ၶဝ် မေႃသွၼ်ၵူၼ်းႁိူၼ်းၶဝ် မႃးၸွႆႈသွၼ်ပၼ်ၸိူင်ႉၼႆၼႆႉ ပဵၼ်ဢဵၼ်ႁႅင်းလူင်ႁဝ်း တႄႉတႄႉဝႃႈဝႃႈ။ ၸဝ်ႈၶဝ်ၼႆႉၵေႃႈ ၽႅဝ်မႃးၵႃႈၼႆႉၼႆႉ ႁဝ်းယူႇတီႈၵျွင်းၽႂ်ၵျွင်းမၼ်း လႆႈယူႇသေတႃႉၵေႃႈ ပေႃးၽႅဝ်မႃးၵႃႈၼႆႉၼႆႉ မၢႆၼိုင်ႈၼႆႉ ႁဝ်းလႆႈတၢင်းႁူႉ ပိုၼ်ႉထၢၼ် ပႁုသုတ ၵဵဝ်ႇၵပ်းလူၺ်ႈ ၼႃႈဝၢၼ်ႈတႃမိူင်း ၵူႈပွၵ်ႈၸဝ်ႈၶဝ် မၢင်ၸိူဝ်း ယၢမ်ႈၽႅဝ်မူႇၸေႊ ၸွင်ႇၸႂ်ႈ။ ပွၵ်ႈၼႆႉၼႆႉ သူင်ႇမႃး ငဝ်ႈငုၼ်းၸဝ်ႈသူင်ႇမႃးၼႆႉ ႁဝ်းတူၵ်းပုၼ်ႈၽွၼ်းၵႃႈၼႆႉၼႆႉ သူင်ႇမႃးၵႃႈၼႆႉၼႆႉ ၸဝ်ႈၶဝ်လႆႈႁၼ်ၼႃႇ သဵၼ်ႈတႃႈသၢႆတၢင်း ပဵၼ်ႁိုဝ်ပဵၼ်ႁႃ မႃးမူႇၸေႊ မႃးၽႅဝ်ဝဵင်းမူႇၸေႊ ပဵၼ်ႁိုဝ် ၵျွင်းႁွင်ႇ ၵျွင်းသတူႇၼႆႉ ပဵၼ်ႁိုဝ် ၵျွင်းမႁႃႇဝုၼ်ႇၼႆႉ ပဵၼ်ႁိုဝ်ၼႆ ၸဝ်ႈၶဝ်လႆႈမႃးႁူႉ လႆႈမႃးႁၼ်ၼႆႉ မၢႆၼိုင်ႈၼႆႉ ၸဝ်ႈၶဝ်လႆႈႁၢင်ႈၼႆ လႆႈ တေႇသၼ်ႇတရႃႇ ပႁုသုတ လႆႈတၢင်းႁူႉၼမ် တၢင်းႁၼ်ၵႂၢင်ႈ ၸွင်ႇလႆႈဢမ်ႇလႆႈ။ တႃႇတေလႆႈတၢင်းႁူႉၼမ် တၢင်းႁၼ်ၵႂၢင်ႈၼၼ်ႉၼႆႉ မၢႆၼိုင်ႈ ဢဝ်တႃတူၺ်းလိၵ်ႈၶႃႈ။ မၢႆၼိုင်ႈၼႆႉ ဢဝ်တူၺ်းလိၵ်ႈ ဢဝ်တႃတူၺ်းလိၵ်ႈဢေႃႈ ဢဝ်တႃတူၺ်းလိၵ်ႈ။ ပေႃးႁဝ်းတူၺ်းလိၵ်ႈၼႃႇ ဝႃႈတၢင်းႁူႉမီးၼႂ်းလိၵ်ႈၼႃႇ ဢဝ်တႃတူၺ်းလိၵ်ႈ မၼ်းၶဝ်ႈမႃးၼႂ်းၸႂ်ႁဝ်း ၶဝ်ႈမႃးၼႂ်းဢွၵ်းဢွၵ်းဢေႃႈ ဢဝ်တႃတူၺ်းလိၵ်ႈ။ မၢႆသွင် ဢဝ်ႁူတူၺ်းလိၵ်ႈဢေႃႈ။ မၢႆသွင် ဢဝ်ႁၢင်ႈတူၺ်းလိၵ်ႈ။ ဢဝ်ႁူတူၺ်းလိၵ်ႈၼႃႇ ဢဝ်ႁူထွမ်ႇမၼ်းၼၼ်ႉၼႃႇ ဢဝ်ႁူထွမ်ႇႁေ ၶူးသွၼ်ၶဝ်လၢတ်ႈ ပိူၼ်ႈလၢတ်ႈ ပိူၼ်ႈႁေႃး ၼေႃႈ ပိူၼ်ႈႁဵတ်းပၢင်တၢၼ်ႈၶႆႈ ပိူၼ်ႈႁေႃးတြႃး ၸိူဝ်းၼႆႉ ႁဝ်းဢဝ်ႁူထွမ်ႇၼႆႉ ပွင်ႇဝႃႈ ဢဝ်ႁူတူၺ်းလိၵ်ႈဢၼ်ၼၼ်ႉ။ မၢႆသၢမ်ၼႆႉ ဢဝ်တိၼ်တူၺ်းလိၵ်ႈၶႃႈ။ ဢဝ်ႁၢင်ႈတူၺ်းလိၵ်ႈ။ တိၼ်ၸွင်ႇမီးတႃ။ တိၼ်မီးတႃ။ တႃတိၼ်မီး တႄႉဝႃႈ ႁဵတ်းသင်ၸဝ်ႈၶဝ် ၵိုၵ်းၵၢၵ်ႇတွပ်ႇဝႃႈ မီးၼႆလႃႇ။ တိၼ်ၵေႃႈမီးတႃ ၵူၺ်းၵႃႈ မၼ်းႁၼ်ၸိူင်ႉတႃႁဝ်း မၼ်းဢဝ်လႆႈဢႃႇယုင်ႇတီႈၵႆ မၼ်းပဵၼ်ၽုတ်ႉထပႃႇယုင်ႇ ပေႃးမႃးထိတိူဝ်ႉ မၼ်းၸင်ႇတေႁူႉလႆႈ။ ၵူၺ်းၵႃႈ ၶႃႈမႄႈၶႂ်ႈဝႃႈ ဢဝ်တိၼ်တူၺ်းလိၵ်ႈၼႆႉ ပွင်ႇဝႃႈႁၢင်ႈ မိူၼ်ၼင်ႇဝႃႈ ဢဝ်တႃတူၺ်းလိၵ်ႈၼႆႉ ပိူၼ်ႈထၢႆႇမႃးငဝ်းဝႃႈသင်ဝႃႈ ၸိူင်ႉၶႅပ်းႁၢင်ႈၼႆႉ ပိူၼ်ႈတၢင်ႇၼႆႉ ပဵၼ်လွင်ႈမူႇၸေႊၼႆႉ ႁဝ်းဢဝ်တႃတူၺ်းၵေႃႈ ႁၼ်ဢွၵ်ႇ လွင်ႈမူႇၸေႊပဵၼ်ဢၼ်ၼႆႉၼေႃႈ၊ ၵၢတ်ႇလူင်မူႇၸေႊပဵၼ်ဢၼ်ၼႆႉၼေႃႈ၊ လွႆတိူင်ၶမ်းပဵၼ်ဢၼ်ၼႆႉၼေႃႈ၊ ၵျွင်းႁွင်ႇပဵၼ်ဢၼ်ၼႆႉၼေႃႈ၊ ႁဝ်းဢဝ်တႃႁၼ်ယူႇ။ ႁဝ်းယၢမ်ႈငိၼ်းတႆးၵေႃႉၶဝ် မူႇၸေႊၼႆႉပဵၼ်ၼႆ ပဵၼ်ၼႆ ပဵၼ်ၼႆၼႆ ၼၼ်ႉၵေႃႈ ႁဝ်းဢဝ်ႁူတူၺ်းမႃး ႁူႁဝ်းၵေႃႈတူၺ်းႁၼ်ယူႇ။ ၵူၺ်းၵႃႈ မၼ်းပႆႇတၢၼ်ႇဢဝ်တိၼ်တူၺ်းလိၵ်ႈၶႃႈဝႃႈ။ ပႆႇတၢၼ်ႇႁင် ပႆႇတၢၼ်ႇဢဝ်တိၼ်တူၺ်းလိၵ်ႈၼႆႉ တေႃႈလဵဝ်ၸဝ်ႈၶဝ်ၼႆႉ တိၼ်ၸဝ်ႈၶဝ်မႃးယဵပ်ႇလိၼ်မူႇၸေႊယဝ်ႉၼႆႉ ဢဝ်တိၼ်တူၺ်းလိၵ်ႈဢဝ်ၼႆႉ ဢဝ်ႁၢင်ႈတူၺ်းလိၵ်ႈ ဢဝ်တိၼ်တူၺ်းဢဝ်။ ၸဝ်ႈၶဝ်မႃးၽႅဝ်ၼႂ်းႁွင်ႈၼႆႉၼႆၵေႃႈ ၸဝ်ႈၶဝ်တူၺ်းႁၼ်ၵူႈမဵဝ်းၼႆႉ မၢင်ဢၼ်ပိူၼ်ႈဢမ်ႇထၢႆႇၼႄ ၼႃႇ မႃးမူႇၸေႊၼႆၵေႃႈ ပိူၼ်ႈ ၸဝ်ႈၶဝ်တူၺ်းႁၼ်ၵျွင်းႁွင်ႇၼႆႉ ပိူၼ်ႈထၢႆႇၼႄၵူႈၸဵင်ႇလူင် မၼ်းၵေႃႈထၢႆႇတၢင်းၼႃႈၼႆႉ ဢိတ်းဢွတ်း ၼႆႉၸဝ်ႈၶဝ်တိၼ်မႃးထိုင် ဢဝ်ၵျွင်းသွမ်းၼႆႉၵႂႃႇတၢင်းၼႆႉ ႁူင်းၵျွင်းၸဝ်ႈသြႃႇမီးတၢင်းၼႆႉ ၽြႃးႁိင်းသၢၼ်မီးတၢင်းပုၼ်ႉၼႆႉ ဢၼ်ၼႆႉ တိၼ်ၸဝ်ႈၶဝ်မႃးယဵပ်ႇလိၼ်မူႇၸေႊၼႆႉ ပိူၼ်ႈႁွင်ႉဢဝ်တိၼ်တူၺ်းလိၵ်ႈဢဝ်ၼႆႉ ဢဝ်တူၺ်းလိၵ်ႈ ၼႆႉႁဝ်းလႆႈ တေႇသၼ်ႇတရႃႇ ပႁုသုတမႃး သူင်ႇမႃးၵႃႈၼႆႉၼႆႉ ၸဝ်ႈၶဝ်မီးပိုၼ်ႉႁူႉဢၼ်ၼႆႉ မၢႆၼိုင်ႈ ႁဝ်းလႆႈတၢင်းႁူႉၼမ်တၢင်းႁၼ်ၵႂၢင်ႈမႃး ၸွင်ႇၸႂ်ႈၶႃႈ။ ၵေႃႈမႄႈမၢႆသွင် ပေႃးဝႃႈၽႅဝ်မႃးၵႃႈၼႆႉၼႆၵေႃႈ ၸဝ်ႈၶဝ်တေလႆႈမႃးႁၼ် မႃးၺႃးၶူးသွၼ်မႂ်ႇ ၸွင်ႇယၢမ်ႈၺႃး။ ႁဝ်းမီးၶူးသွၼ်ႁဝ်း တီႈၵျွင်းၽႂ်ၵျွင်းမၼ်း ဝၢၼ်ႈၽႂ်ဝၢၼ်ႈမၼ်း မီးၶူးသွၼ်ႁဝ်း။ ၵူၺ်းၵႃႈ ႁဝ်းလႆႈသွၼ်ၵၼ်မႃး တင်းပီတင်းပီ လၢႆပီလၢႆပီယဝ်ႉၼႃႇ။ ႁဝ်းမႃးၺႃးၶူးသွၼ်မႂ်ႇၵေႃႈ ႁဝ်းလႆႈမိုတ်ႈၶူးသွၼ်မႂ်ႇ ႁဝ်းလႆႈတၢင်းႁူႉတီႈၶဝ် ၸွင်ႇလႆႈဢမ်ႇလႆႈ။ သမ်ႉၶူးသွၼ်ၵူၼ်းႁိူၼ်းၵေႃႈ ႁဝ်းလႆႈမႃးၺႃးထႅင်ႈ ဢၼ်ၼႆႉၸွင်ႇမီးၼမ်ႉတွၼ်း။ မီး ပေႃးၺႃးၶူးသွၼ်ၼမ်ၼႆ ၵူၼ်းႁဝ်း မၼ်းတိုၼ်းၵတ်ႉၶႅၼ်ႇၼေႃႈ။ ၽႂ်သေဢမ်ႇဝႃႈ မိူၼ်ၼၼ်ၼေႃႈ။ ႁဝ်းၵႂႃႇတူၺ်း ငဝ်းလၢႆး ၸိူင်း မုၼ်ၸဝ်ႈၶျေႃႇလိင်ႇၶဝ်ၸိူဝ်းၼၼ်ႉ ႁဝ်းဝႃႈၼႆလႄႈ မိူၼ်ၸိူင်ႉ ၸႅၵ်ႉၵီႇၶျၢၼ်းၶဝ်ၸိူဝ်းၼႆႉ ၸႅတ်ႉလီၶဝ်ၸိူဝ်းၼႆႉ ၶဝ်လဵၼ်ႈလၢႆးၼႂ်းၸိူင်းၶဝ်ၼႃႇ ႁဝ်းတူၺ်းၼႃႇ ၸၢႆးၸိူင်းၼႆႉ မုၼ်ၸဝ်ႈၼႆႉ မၼ်းၵေႃႈၶုၺ်ႈငႅမ်ႉ မၼ်းပေႉပိူၼ်ႈ ၵူၺ်းၵႃႈ မၼ်းၵႂႃႇတိင်ႈ ၵႂႃႇတိင်ႈ ၵႂႃႇၺႃးသြႃႇၵူၼ်းယွၼ်း သွၼ်လၢႆးသြႃႇၵူၼ်းယွၼ်း၊ ၵႂႃႇၺႃးၵူၼ်းမဝ်းလဝ်ႈ သွၼ်လၢႆးၵူၼ်းမဝ်းလဝ်ႈ၊ ၵႂႃႇႁၼ်ႁၢၼ်ႇၵေႃႈ သွၼ်လၢႆးႁၢၼ်ႇ၊ ၵႂႃႇႁၼ်လိင်းဝၵ်းၵၼ်ယၢႆးၵၼ်ၵေႃႈ ဝတ်ႉလၢႆးလိင်း၊ ၵႂႃႇႁၼ်သိူဝ်ဝၵ်းၵၼ်ယၢႆးၵၼ်ၵေႃႈ ဝတ်ႉလၢႆးသိူဝ်၊ ၵႂႃႇႁၼ်ငူးၵေႃႈ ဝတ်ႉလၢႆးငူး၊ ဢဝ်ႁဵတ်းသႅင်မူတ်းမူတ်းၼႆ ဝၢႆးမႃး ၸၢႆးၸိူင်းၼႆႉ ၶႅၼ်ႇႁႂ်ႈပိူၼ်ႈဢေႃႈ။ ဢမ်ႇၸႂ်ႈႁႃႉ။ ၼႆႉၵေႃႈ မိူၼ်ၼၼ်ၼႃႇ၊ ၸဝ်ႈၶဝ် ပေႃးမီးၶူးသွၼ်တၢင်းၼမ်ၼႆၵေႃႈ ၵူၼ်းႁဝ်း မၼ်းတေၶႅၼ်ႇမႃး မၼ်းတေၵတ်ႉၶႅၼ်ႇမႃး။ ၼႆႉမၢႆ ဢထႅင်ႈဢၼ်ၼႆႉ ၸဝ်ႈၶဝ်လႆႈၺႃး သြႃႇသမႃးၼမ်မႃး။ မၢႆသၢမ်သမ်ႉ ၸဝ်ႈၶဝ်ၶႅဝ်မႃးၵႃႈၼႆႉ ပေႃးၸဝ်ႈၶဝ်ယူႇတီႈ ဢွင်ႈၶဝ်ဢွင်ႈလွင်ႈမၼ်းၵေႃႈ ၵူၺ်းတေႁူႉဢဝ်ၵူၼ်းဢိူင်ႇၼၼ်ႉထုင်ႉၼၼ်ႉၵူၺ်း။ ယူႇတီႈတၢင်ႉယၢၼ်းၼႆၵေႃႈ ႁူႉတီႈၵူၼ်းတၢင်ႉယၢၼ်းၵူၺ်း၊ ယူႇတီႈသႅၼ်ဝီၼႆၵေႃႈ ႁူႉၸၵ်းတီႈၵူၼ်းသႅၼ်ဝီၵူၺ်း၊ ႁူႉၸၵ်းၸဝ်ႈၸိူဝ်းတႆးၵေႃႉၸိူဝ်းသႅၼ်ဝီၵူၺ်း။ ၵမ်းၼႆႉ ၸဝ်ႈၶဝ်မႃးၵႃႈၼႆႉ လၢႆဝၢၼ်ႈလၢႆမိူင်းမႃးၺႃးၵၼ်ၼႆႉ ႁူႉၸၵ်းၵၼ် ၵူၼ်းလၢႆဝၢၼ်ႈလၢႆမိူင်းမႃးယဝ်ႉ။ ပေႃးႁဝ်းလႆႈႁူႉၵၼ် ႁဝ်းလႆႈမိတ်ႈၵၼ်မႃးၼႆၵေႃႈ ႁဝ်းၸၢင်ႈႁူမ်ႈမိုဝ်းၵၼ် ႁဝ်းႁဵတ်းၵၢၼ်ၵေႃႈ မၼ်းတေႁဵတ်းငၢႆႈမႃး။ ၵၢပ်ႈပၢၼ်တီႈလဵဝ် ၵူၼ်းႁဵတ်းၵၢၼ်ဢၼ်ၼၼ်ႉၼႆႉ ႁဵတ်းၵေႃႉလဵဝ်ၼႆႉ မၼ်းဢွၵ်ႇ မၼ်းတေလႆႈမီး ထိမ်းဝွၵ်ႉ တေလႆႈႁဵတ်းၸွမ်းၵၼ် တင်းမူႇတင်းၸုမ်း။ မိူၼ်ၸိူင်ႉၸဝ်ႈၶဝ်လဵၼ်ႈၵဵမ်းၸိူဝ်းၼႆႉၼႆ လဵၼ်ႈၵေႃႉလဵဝ်ၼႆ ၸွင်ႇတေပျေႃႇ ၸွင်ႇတေတွင်းလီ ဢမ်ႇတွင်းလီ။ ပေႃးလဵၼ်ႈၸွမ်းၸုမ်းႁေၼႆ ႁဵတ်းၼႆ ဢၢႆႈၼၼ်ႉႁဵတ်းၽိတ်း ၸဝ်ႈပႃးၼၼ်ႉႁဵတ်းၽိတ်း ၼႆ တီႈတဵင်ႈလူဝ်ႇပဵၼ်ၼၼ် ႁဝ်းၶႅၼ်းတွင်းလီ။ ဢၼ်ၵေႃႉဢၼ်ႁဵတ်းၽိတ်းၼၼ်ႉၵေႃႈ မၼ်းလူဝ်ႇဢၢႆ ၼေႃႈ။ ႁဝ်းႁဵတ်းၽိတ်းၵႂႃႇဢၼ်ၼႆႉ ပိူၼ်ႈတေၶူဝ်ဢမ်ႇပဵၼ်သင် ႁဝ်းၵေႃႈတွင်းၵႂႃႇတေႃႇၸူဝ်ႈတၢင်းၽိတ်းႁဝ်းၼႆႉ။ ပိူၼ်ႈၽိတ်းၼႆၵေႃႈ ႁဝ်းၵေႃႈႁူႉႁၼ်ၼႆ ဢေႃႈ ႁဝ်းတႄႉဢမ်ႇလူဝ်ႇၽိတ်းၼႆ။ ဢၼ်လဵၼ်ႈၵဵမ်းၸိူဝ်းၼႆႉၵေႃႈ မၼ်းပဵၼ်ထိမ်းဝွၵ်ႉၼႃႇ ႁႂ်ႈလႆႈမေႃႁဵတ်းသၢင်ႈႁၢင်ႈပွင်ၼႃႈၵၢၼ်ၸွမ်းၵၼ်ၼႆ။ ၸင်ႇဝႃႈ ၸဝ်ႈၶဝ်မႃးၽႅဝ်ၵၼ်ၼႆၼႆႉ ၸဝ်ႈၶဝ်လႆႈမီးသုၼ်ႇလီ လႆႈမႃးမိတ်ႈၵၼ်ၼႂ်းပၢင်ၽိုၵ်းၽွၼ်ႉ ၶၢဝ်းတၢင်း 45 ဝၼ်းၼႆႉ ႁဝ်းလႆႈယူႇၸွမ်းၵၼ် 45 ဝၼ်းၼႆႉ မၼ်းမီးၵႃႈၶၼ်ၼိုင်ႈ။ ဢၼ်ႁဝ်းလႆႈမႃးမိတ်ႈၵၼ်ၸွမ်း ပၢင်ၽိုၵ်းၽွၼ်ႉႁိုဝ် ၼေႃႈ ႁဝ်းၵႂႃႇပၢင်သွၼ်သေတီႈတီႈႁိုဝ် ႁဝ်းၵႂႃႇၶိုၼ်ႈႁဵၼ်း တီႈၸမ်တီႈၵႆသေတီႈတီႈ ပီယၢဝ်းၶၢဝ်းႁိုင်ဢႃႈ ႁဝ်းမိတ်ႈၵၼ်ၼႂ်းတိုၵ်းသွၼ်လိၵ်ႈႁိုဝ် ယူႇၼႂ်းၽဝ သေႃးတုသၼ ပၢၼ်ၵူၼ်းႁဵၼ်းလိၵ်ႈၼႆႉ ပၢၼ်လုၵ်ႈႁဵၼ်းၼႆႉ ပေႃးႁဝ်းမိတ်ႈၵၼ်ဝႆႉၼႆ လွင်ႈမိတ်ႈဢၼ်ၼႆႉ မၼ်းမၼ်ႈၵႅၼ်ႇတႄႉတႄႉဢေႃႈ။ မၼ်းၵႅၼ်ႇ မၼ်းၵႅၼ်ႇ မၼ်းမိူၼ်တၢမ်ႇယဝ်ႉသိၼ် တၢင်ႇၸိူဝ်ႉတၢင်ႇပိူင်။ ဢၼ်ၼႆႉၸင်ႇဝႃႈ ၸဝ်ႈၶဝ်ၽႅဝ်မႃးၵႃႈၼႆႉၼႆၵေႃႈ လူဝ်ႇလႆႈမိတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ႁူႉၵၼ်ဝႆႉ တွင်းၵၼ်ဝႆႉ။ ဢၼ်ၶႂ်ႈမီးၶႂ်ႈသင်ႇတႄႉၵေႃႈ ဢဝ်ဝႆႉႁဵင်းလိၵ်ႈ တီႈယူႇၸဝ်ႈလႄႈၸဝ်ႈၼၼ်ႉ ဢဝ်ဝႆႉၵူႈၸဝ်ႈၵူႈပႃး ၼေႃႈ ဢဝ်ဝႆႉၵူႈၸဝ်ႈၵူႈပႃး။ မၢႆၾူင်း တီႈလႄႈၵပ်းသိုပ်ႇၵၼ်ငၢႆႈ ဢဝ်ဝႆႉမၢႆၾူင်းၵၼ် ၵူႈၸဝ်ႈၵူႈပႃး။ မိူဝ်းၼႃႈမႃး ႁဝ်းတေၸၢင်ႈၵႂႃႇႁၼ်ၵၼ်ယူႇ ၸွင်ႇၸႂ်ႈၶႃႈ။ မိူဝ်ႈပၢၼ်ႁဝ်းၵူႈပွၵ်ႈပွၵ်ႈတႄႉ မၼ်းပႆႇမီးၾူင်း မိုဝ်းထိုဝ်ၼႆႉၵေႃႈဢမ်ႇမီး တီႈလၢႆးၵေႃႈဢမ်ႇမီး ၵူၺ်းမီးၾူင်းဢၼ်လႆႈသိုပ်ႇသၢႆႁႂ်ႈလိမ်ႇၵႃႈၼၼ်ႉၸိူင်ႉၼၼ်ၵူၺ်း လိမ်ႇတူဝ်ၼမ်ႇပၢတ်ႈႁႂ်ႈၼမ် ၸိုဝ်ႈဝႃႈၼဵတ်ႉႁႂ်ႈၼႆ လိမ်ႇၶရွၵ်ႉ ၶရွၵ်ႉ ၶရွၵ်ႉၼႆ လိမ်ႇၸိူင်ႉၼႆၵေႃႈ မၼ်းတွင်းၵပ်းသိုပ်ႇမၼ်းပႆႇမီး။ ႁဝ်းၶႂ်ႈမိတ်ႈပိူၼ်ႈ ၶႂ်ႈႁူႉၸၵ်းပိူၼ်ႈၼႆ ႁဝ်းလႆႈႁဵတ်းသင်ၼႆ ႁဝ်းလႆႈမီးပပ်ႉဢွၼ်ႇၼိုင်ႈဢၼ်ၼႆ ၵႂႃႇပၼ်တႆးၵေႃႉႁဝ်းဢႃႈ ၵေႃႉဢၼ်ႁဝ်းမိတ်ႈၼၼ်ႉ ၼေႃႈ ႁဝ်းၵႂႃႇပၼ်မၼ်း တႅမ်ႈပၼ်ဢိတ်းၼႆ ႁဵင်းလိၵ်ႈသူ သမ်ႉၵႂၢမ်းသင်ႇသွၼ်သူ တႅမ်ႈပၼ်ႁဝ်းဢိတ်းၼိုင်ႈၼႆ ဢၼ်ၼၼ်ႉပိူၼ်ႈႁွင်ႉဝႃႈ ဢေႃႇတူဝ်ႇပုၵ်ႉၼႆဢေႃႈ ၼေႃႈ AUTOBOOK ပုၵ်ႉၼႆ ဢေႃႇတူဝ်ႇပုၵ်ႉၼႆ ၼၼ်ႉပဵၼ်ပပ်ႉဢေႃႇတူဝ်ႇၼႆ ပိူၼ်ႈတႅမ်ႈပၼ်ႁဝ်းၵေႃႈ မၢႆ သူၼႆႉ မီးၼႃႈတႃလီ မေႃယုမ်ႉတေႃႇပိူၼ်ႈသေႇသေႇ တၢင်းယုမ်ႉသူၼႆႉ ယႃႇပေပၼ်မၼ်းႁႅင်ႈႁဵဝ်ႇၼႆ ပိူၼ်ႈသင်ႇပၼ်ၵႂၢမ်းႁဝ်းၸိူင်ႉၼႆ ၼိုင်ႈၶေႃႈၼိုင်ႈၶေႃႈ ဢၼ်ယမ်မၼ်းၼႆႉ ၼႆႉပဵၼ်ဢေႃႇတူဝ်ႇပုၵ်ႉၼႆ ပဵၼ်ၸိူင်ႉၼႆ ႁဝ်းလႆႈႁဵတ်းၸိူင်ႉၼႆ ဢဝ်လွင်ႈၵပ်းသိုပ်ႇၵၼ်ဝႆႉဢႃႈ။ လွင်ႈၵပ်းသိုပ်ႇၵၼ်ၼႆႉ မီးၵူႈမဵဝ်းမဵဝ်း ၼေႃႈ မီးၵူႈမဵဝ်းမဵဝ်း ၵၢပ်ႈပၢၼ်တီႈလဵဝ်ၵေႃႈ ဢဝ်ၾူင်း ဢဝ်သင်သင် ၵပ်းသိုပ်ႇၵၼ်ၵေႃႈလႆႈ တင်းယႂ်ႇတင်းၼမ်ၼႆႉ ဢၼ်ၼႆႉ ၸဝ်ႈၶဝ် လူဝ်ႇမိတ်ႈၵၼ်ဝႆႉ ၵူႈၸဝ်ႈၵူႈပႃး ဢၼ်ၼႆႉ ၶႂ်ႈတုၵ်းယွၼ်း ၼေႃႈ ယႃႇပေၽၢတ်ႇၵၼ်မိူဝ်းလၢႆလၢႆၵူၺ်း ၼေႃႈ။ တီႈလဵဝ်ၼႆႉ တႃႇႁဝ်းတေမၢႆတွင်းၵၼ် ထႆႇႁၢင်ႈၵိုတ်းၵၼ် ၸိူဝ်းၼႆႉ မၼ်းတေပဵၼ်တီႈမၢႆတွင်းႁဝ်းၵႂႃႇ ဝၼ်းထႃႈမိူဝ်းၼႃႈ ၼေႃႈ။ ႁဝ်းၽႅဝ်မႃးၵႃႈၼႆႉ ႁဝ်းတေလႆႈမႃးႁၼ်တီႈယူႇတၼ်းသဝ်းပိူၼ်ႈ ႁဝ်းတေလႆႈၺႃးၶူးသွၼ်ၼမ် ႁဝ်းၼင်ႇၵၼ် တေလႆႈမႃးႁဵၼ်းႁူမ်ႈၸွမ်းၵၼ် တေလႆႈမီးၵူၼ်းႁူႉၸၵ်းၵၼ် မိတ်ႈၵိုဝ်းၵၼ် ၼမ်မႃးၼႆႉ ၸိူဝ်းၼႆႉ မၼ်းဝႃႈပဵၼ်ၼမ်ႉတွၼ်းမၼ်း တင်းယႂ်ႇတင်းၼမ်ဢေႃႈ။ ၵႃႈၶၼ်မၼ်း တႅပ်းတတ်းၸွင်ႇတေလႆႈ တႅပ်းတတ်းလႆႈ ၼႃႇဝႃႈ ၸဝ်ႈၶဝ်ၺႃးၶူးသွၼ် တင်းယႂ်ႇတင်းၼမ်ၼႆၵေႃႈ လူဝ်ႇၶတ်းၸႂ်သွၼ်ႁဵၼ်းဢဝ် ႁင်းၽႂ်ႁင်းမၼ်း။ ၶၢဝ်းယၢမ်းႁဝ်း ယႃႇပေပၼ်မၼ်းပႅတ်ႈလၢႆဢႃႈ။ ၼႂ်းလေႃးၵၼႆႉ ႁဝ်းလူဝ်ႇထၢမ်တူၺ်း ၶေႃႈထၢမ်ၶေႃႈၼိုင်ႈ ဢွၼ်တၢင်းၼႃႇ Who is the most important in your life? Who is the most important in your life? ၼႂ်းၽဝၸဝ်ႈၵဝ်ႇၼႆႉ ၵေႃႉလႂ်ဢၼ်လႂ် ပဵၼ်ဢၼ်လမ်ႇလွင်ႈသေပိူၼ်ႈဝႃႈ။ Who is the most important in your life? ႁဝ်းလူဝ်ႇဝူၼ်ႉတူၺ်း ဢေႃႈ ၼႂ်းၽဝၵဝ်ၼႆႉ ဢၼ်လႂ်ပဵၼ်လွင်ႈယႂ်ႇသေပိူၼ်ႈ ႁဝ်းလူဝ်ႇဝူၼ်ႉတူၺ်းဢၼ် ၵမ်ႈၽွင်ႈတေဝႃႈ ဢူႈႁဝ်းမႄႈႁဝ်း ပဵၼ်လွင်ႈယႂ်ႇသေပိူၼ်ႈ၊ ၵမ်ႈၽွင်ႈ သြႃႇသမႃးႁဝ်း ပဵၼ်လွင်ႈယႂ်ႇသေပိူၼ်ႈ၊ ၵမ်ႈၽွင်ႈဝႃႈ ဝၢၼ်ႈမိူင်းႁဝ်း ပဵၼ်လွင်ႈယႂ်ႇသေပိူၼ်ႈ၊ ၵမ်ႈၽွင်ႈဝႃႈ ၸွမ်ပွင်ၸိုင်ႈၼႆႉ ပဵၼ်ၶုၼ်မိူင်း ပဵၼ်လွင်ႈယႂ်ႇသေပိူၼ်ႈ၊ ၼိုင်ႈၵေႃႉ ပဵၼ်တေဝႃႈ ၼိုင်ႈမဵဝ်း။ ၸိူဝ်းၼၼ်ႉ ယႂ်ႇႁႃႉ ဢမ်ႇၸႂ်ႈယႂ်ႇ။ ၵူၺ်းၵႃႈ ဢၼ်လွင်ႈယႂ်ႇသေပိူၼ်ႈသုတ်းသုတ်းၼၼ်ႉ ပဵၼ်ၽႂ်ၼႆ ၸဝ်ႈၶဝ်တွင်းဝႆႉ ပဵၼ်တူဝ်ၸဝ်ႈၵဝ်ႇဢႃႈ။ ပဵၼ်ၽႂ်ၶႃႈ။ ပဵၼ်တူဝ်ၸဝ်ႈၵဝ်ႇဢေႃႈ။ ၸဝ်ႈၶဝ်မႃးယူႇၼႂ်းႁွင်ႈႁဵၼ်းၼႆႉ ၶူးသွၼ်ၼႆႉ ၶႅမ်ႉၼႃႇ၊ ၶူးသွၼ်တၢင်းၼွၵ်ႈ ICTC ၶဝ် ၼေႃႈ၊ ၸဝ်ႈၶူးၶဝ်ၼၼ်ႉၼႆႉ ဢလူဝ်း သွၼ်ႁဵၼ်းပၼ်ၶႅမ်ႉၵျႃႉ။ ၵူၺ်းၵႃႈ ၸဝ်ႈၶဝ်သမ်ႉ ပႃးၸႂ်ၶႂ်ႈႁဵၼ်းၼႆတႄႉ ၸွင်ႇတေလႆႈႁင်။ You are the most important of your life. ၸဝ်ႈၵဝ်ႇၼႆႉ ပဵၼ်ဢၼ်လမ်ႇလွင်ႈသေပိူၼ်ႈဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ဢတ်ႉတတိ ဢၼ်ၼႆႉၼႃႇ ဢတ်ႉတတိပတိၼႆႉ ဢဝ်တူဝ်ၸဝ်ႈၵဝ်ႇဝႆႉ ပဵၼ်ပိူင်လူင်ဢႃႈ။ ဢေႃႈ ၵဝ်ၼႆႉ ပဵၼ်လွင်ႈယႂ်ႇသေပိူၼ်ႈဢၼ်ၼႆႉ၊ ၵဝ်ၼႆႉလူဝ်ႇမေႃၵေႃႈ လူဝ်ႇမေႃသေပိူၼ်ႈဢၼ်ၼႆႉ၊ ႁူႉၵေႃႈ လူဝ်ႇႁူႉတႄႉတႄႉဢၼ်ၼႆႉၼႆ လူဝ်ႇဢဝ်ၸဝ်ႈၵဝ်ႇဝႆႉ ပဵၼ်ယႂ်ႇဢွၼ်တၢင်းဢႃႈ။ ႁဝ်းတိုၵ်ႉပဵၼ်ၵူၼ်းႁဵၼ်းလိၵ်ႈၼႆႉ ႁဝ်းလူဝ်ႇဢဝ်တူဝ်ႁဝ်းၵတ်ႉၶႅၼ်ႇဢွၼ်တၢင်း။ ပေႃးတူဝ်ႁဝ်းၵတ်ႉၶႅၼ်ႇယဝ်ႉ ႁဝ်းတေၸၢင်ႈၵႂႃႇပိုၼ်ၽႄႈပၼ်ပိူၼ်ႈၼႃႇ။ ၸဝ်ႈၶဝ်တူၺ်းၼႂ်း ရတၼသုတ်ႈၼၼ်ႉလႄႈ ၸရိယႃႇမီးသၢမ်ပႃး ဢမ်ႇၸႂ်ႈၶႃႈ။ ပုတ်ႉထထၸရိယႃႇ၊ ၺႃႇထထၸရိယႃႇ၊ လေႃးၵထၸရိယႃႇ။ ပုတ်ႉထထၸရိယႃႇၼႆႉ ၽြႃးပဵၼ်ၸဝ်ႈၵျၢင်ႉၵမ်ၼႆႉ မၢႆၼိုင်ႈၼႆႉ ႁဝ်းမႃးတူၺ်းၸၢတ်ႈဢၼ်ၼႆႉလႄႈ ၸၢတ်ႈၵမ်းလိုၼ်းသုတ်းၼႆႉ မၼ်းၸဝ်ႈႁႂ်ႈတူဝ်မၼ်းပဵၼ်ၽြႃးဢွၼ်တၢင်းဢႃႈ။ ၸွင်ႇၸႂ်ႈၶႃႈ။ မၼ်းပႅတ်ႈလုၵ်ႈပႅတ်ႈမေးမၼ်းၼႆႉ ၸုၼ်ႉႁၢင်ႈၸုၼ်ႉႁေႃမၼ်းၼႆႉ ၵဝ်တေႁဵတ်းတႃႇတူဝ်ၵဝ်တဵမ်ထူၼ်ႈဢွၼ်တၢင်းၼႆႉ ပုတ်ႉထထၸရိယႃႇ။ ပေႃးယဝ်ႉၵေႃႈ ၺႃႇထထၸရိယႃႇ လေႃးၵထၸရိယႃႇၼၼ်ႉ မႃးၽၢႆႇလင်ဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ် ပေႃးဝႃႈၸဝ်ႈၵေႃးတမၼႆႉ မၼ်းပႆႇႁူႉသဵတ်ႈၸႃႇတြႃးၼႆႉ မၼ်းၸဝ်ႈတေၵႂႃႇႁေႃးပၼ်ပိူၼ်ႈ ၸွင်ႇတေလႆႈ။ မၼ်းၸၢင်ႈႁေႃး ႁႂ်ႈတူဝ်မၼ်းၸဝ်ႈႁူႉဢွၼ်တၢင်း ၶၢမ်ႇဢူတ်းၵၼ်ႈ ယူႇၼႂ်းထိူၼ်ႇဢုရုဝေႇလ 6 ပီ ၶတ်းၸႂ်ၶၢမ်ႇတုၵ်ႉယၢၵ်ႈၶၢၼ်ၵႅၼ်ႇ ၽႂ်ဢမ်ႇၵႅၼ်ႇၵိၼ်တၢၼ်ႇမၼ်းၸဝ်ႈ။ တုၵ်ႉၵရၸရိယႃႇၼႆႉ တုဢၼ်ဝႃႈၼၼ်ႉ ပဵၼ်ယၢပ်ႇၼႃႇ၊ ၵရၼႆႉ ပွင်ႇဝႃႈပဵၼ်ႁဵတ်းၶႃႈၼႃႇ။ ဢၼ်ႁဵတ်းယၢပ်ႇႁႂ်ႈပိူၼ်ႈၼၼ်ႉ မၼ်းၸဝ်ႈႁဵတ်းမႃး။ ဢေႃႈ တႃႇတေႁူႉဢွၼ်တြႃးၼႆႉ ပႆႇႁၼ်သဵၼ်ႈတၢင်းၼၼ်ႉ မၼ်းၸဝ်ႈၶတ်းၸႂ်မႃးၼၼ်ႉ ႁႂ်ႈတူဝ်ၸဝ်ႈၵဝ်ႇတဵမ်ထူၼ်ႈဢွၼ်တၢင်းၼႃႇ ၼေႃႈ။ တုၵ်ႉၵရၸရိယႃႇ ဝႃႈၼၼ်ႉ ၸိုဝ်ႈဝႃႈ တုၵ်ႉၶၸရိယႃႇၼႃႇ။ တုၵ်ႉၵရၸရိယႃႇၼႆႉဢေႃႈ။ တုၼႆႉ ပွင်ႇဝႃႈယၢပ်ႇ၊ ၵရၼႆႉ ပွင်ႇဝႃႈပဵၼ်ႁဵတ်း ၼေႃႈ။ ၸရိယႃႇၼႆႉ ပဵၼ်တၢင်းၵျၢင်ႉၵမ်ဢေႃႈ။ မၢင်ၸိူဝ်းၼႆႉ ဢမ်ႇႁူႉဝႃႈ သမ်ႉဝႃႈ တုၵ်ႉၶၸရိယႃႇၼႆႉ ဢၼ်ၼၼ်ႉၼႆႉ ၶဝ်ဢမ်ႇပေႃးႁူႉ လိၵ်ႈသတႃႇ ၶဝ်ဢမ်ႇပေႃးႁူႉလႄႈ ၶဝ်လႄႈဝႃႈၸိူင်ႉၼၼ်ၵူၺ်း။ တီႈတႄႉ ၶဝ်ၶႂ်ႈဝႃႈ ဢၼ်ႁဵတ်းယၢပ်ႇၼၼ်ႉ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈႁဵတ်းႁႂ်ႈတူဝ်မၼ်းတဵမ်ထူၼ်ႈၼေႃႈ၊ မၼ်းၸဝ်ႈႁေႃးပၼ်ပီႈၼွင်ႉမၼ်း ႁေႃးပၼ်လေႃးၵတင်းသဵင်ႈဢႃႈ။ တႄႇဝႃႈ ႁဝ်းသမ်ႉမီးၽႆးလႅင်း ႁဝ်းသမ်ႉၶႂ်ႈၵႂႃႇပိူင်ႈပၼ်ပိူၼ်ႈ ၸွင်ႇတေပဵၼ်လႆႈ။ ဢမ်ႇပဵၼ်လႆႈ။ ႁဝ်းဢမ်ႇမီးဢဵၼ်ႁႅင်း ႁဝ်းသမ်ႉၶႂ်ႈၵႂႃႇႁွပ်ႇပိူၼ်ႈလုၵ်ႉ ၸွင်ႇတေလႆႈ။ ဢမ်ႇလႆႈၶႃႈ။ ႁဝ်းဢမ်ႇမီးငိုၼ်း ႁဝ်းသမ်ႉၶႂ်ႈၵႂႃႇၸွႆႈထႅမ်ပိူၼ်ႈ ဢဝ်ငိုၼ်းၸွႆႈထႅမ်ပိူၼ်ႈ ဢုပ်ႉသုၵ်ႉဢူၺ်းသူၺ်း ၸွင်ႇတေလႆႈ။ ၵွပ်ႈၼၼ် မၢႆၼိုင်ႈၼႆႉ you are the most important of your life. ၸဝ်ႈၵဝ်ႇၼႆႉပဵၼ်ၵေႃႉလမ်ႇလွင်ႈသေပိူၼ်ႈၼႆႉ ႁဝ်းလူဝ်ႇပွင်ႇၸႂ်ၼႆႉ ႁဝ်းယႃႇပေထၢင်ႇလဵၵ်ႉတူဝ်ႁဝ်း ၼေႃႈ၊ ယႃႇပေထၢင်ႇယႂ်ႇပိူၼ်ႈၽႅဝ်၊ သမ်ႉယႃႇပေထၢင်ႇယႂ်ႇၸဝ်ႈၵဝ်ႇၽႅဝ်၊ သမ်ႉယႃႇပေထၢင်ႇလဵၵ်ႉပိူၼ်ႈၼႃႇၽႅဝ်။ ဢၼ်ၼႆႉမၼ်းပဵၼ် ပေႃးဢဝ်တြႃးထမ်ႇမသၵ်ႉၵျႃႇဝႃႈၵေႃႈ မၼ်းပဵၼ် တီႈပဵၼ်ပႄႉသွင်တၢင်း ဢၼ်ၼၼ်ႉၼႃႇ ၼေႃႈ၊ မၼ်းပဵၼ်တီႈပဵၼ်ပႄႉသွင်တၢင်း၊ တီႈပဵၼ် ဢတ်ႉတၵိလမထႃႇၼုယေႃးၵႁႃႉ ၼၼ်ႉၵေႃႈ ၵႃႇမသုၶလ်လိၵႃႇၼုယေႃးၵ တေပဵၼ်ၸိူင်ႉၼၼ်။ ႁဝ်းလူဝ်ႇပဵၼ်ႁၢင်ႈ မၸ်ႉၸျိမပတိပတႃႇဢေႃႈ။ လူဝ်ႇလႆႈပဵၼ်ႁၢင်ႈၼေႃႈ။ ယႃႇပေထၢင်ႇလဵၵ်ႉပိူၼ်ႈ၊ ယႃႇပေထၢင်ႇယႂ်ႇပိူၼ်ႈ၊ ယႃႇပေထၢင်ႇလဵၵ်ႉတူဝ်ၸဝ်ႈၵဝ်ႇ၊ ယႃႇပေထၢင်ႇယႂ်ႇပိူၼ်ႈ၊ ယႃႇပေထၢင်ႇယႂ်ႇတူဝ်ၸဝ်ႈၵဝ်ႇ၊ ယႃႇပေထၢင်ႇလဵၵ်ႉပိူၼ်ႈ။ ပေႃးၼၼ် ယႃႇထၢင်ႇလဵၵ်ႉပိူၼ်ႈ၊ ယႃႇထၢင်ႇယႂ်ႇပိူၼ်ႈ၊ ယႃႇထၢင်ႇလဵၵ်ႉတူဝ်ၸဝ်ႈၵဝ်ႇ၊ ယႃႇထၢင်ႇယႂ်ႇတူဝ်ၸဝ်ႈၵဝ်ႇ။ ႁဝ်းသမ်ႉတေလႆႈပဵၼ်ၸိူင်ႉႁိုဝ်ၶႃႈလႃႇ၊ ႁဝ်းလူဝ်ႇမီးၶေႃႈထၢမ်။ ဢၼ်ၼၼ်ႉတႄႉ ၶႃႈပေၶႂ်ႈပၼ်ႁႅင်းဝႃႈ ႁဝ်းလူဝ်ႇယုမ်ႇတူဝ်ႁဝ်း။ တေလႆႈယင်းၶႃႈ၊ ႁဝ်းတေလႆႈယုမ်ႇတူဝ်ႁဝ်း။ ၵမ်းၼႆႉ တႃႇၸဝ်ႈၵဝ်ႇႁဝ်း ၸဝ်ႈႁဝ်းတေၶိုၼ်းယုမ်ႇတူဝ်ၸဝ်ႈၵဝ်ႇၼႆၼႆႉ ပွင်ႇဝႃႈ ႁဝ်းလူဝ်ႇလႆႈမၼ်ႈၸႂ်တူဝ်ႁဝ်း။ တႃႇႁဝ်းတေမၼ်ႈၸႂ်ၼႆၼႆႉ မၢႆၼိုင်ႈ ႁဝ်းတေလႆႈမီးႁၢင်ႈ၊ ႁဝ်းတေလႆႈမီးတၢင်းႁူႉတဵမ်ထူၼ်ႈ။ တေလႆႈမီးႁၢင်ႈၶႃႈ။ ပေႃးဢမ်ႇမီးတၢင်းႁူႉတဵမ်ထူၼ်ႈၵႂႃႇလႄႈၵေႃႈ ႁဝ်းဢမ်ႇႁတ်းငွၵ်ႈႁူဝ်လူင် ၼေႃႈ။ တေလႆႈမီးတၢင်းႁူႉ ပုၼ်ႈတႃႇတူဝ်ၸဝ်ႈၵဝ်ႇၼႆႉ တဵမ်ထူၼ်ႈၵမ်းၼႆႉၼႆႉ ၸဝ်ႈၶဝ်တိုၵ်ႉပဵၼ်ပၢၼ်ႁဵၼ်းၼႆႉ လူဝ်ႇလႆႈႁဵၼ်းဢဝ်တၢင်းႁူႉၼႆႉ ႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈဢေႃႈ။ ၶူးသွၼ်ၶႅမ်ႉတၢၼ်ႇၼိုင်ႈၶႅမ်ႉ မႃးသွၼ်တီႈမူႇၸေႊၼႆႉ သင်ဝႃႈၸဝ်ႈၶဝ်သင်ဝႃႈ ဢေႈ ၵဝ်ဢမ်ႇပႃးၸႂ်ၵဝ် ၵဝ်ဢမ်ႇၶႂ်ႈမႃးဢိတ်း ၵဝ်ၶႂ်ႈယူႇတီႈၵျွင်းႁဝ်းၵူၺ်းမႃး ၼႆႉ သြႃႇသမႃး တဵၵ်းဢႃႇမႃးတိၵ်းတိၵ်းၼႃႇ ႁႂ်ႈလႆႈဢမ်ႇပႃးၸႂ်မႂ်း ၼႆ ပေႃးၼၼ်တႄႉ ၽူၼ်မႃးၵေႃႈ ၸဝ်ႈၶဝ်ဢမ်ႇတုင်းၼမ်ႉၼႆ ၸွင်ႇတေလႆႈၼမ်ႉ။ မိူၼ်ၼၼ်ၵူၺ်းဢႃႈ။ ႁဝ်းမႃးယူႇၵၼ်ၼႆႉ ယႃႇပေမႃးယူႇပႅတ်ႈလၢႆ။ ဢေႃႈ သႂ်ႇၸႂ်သႂ်ႇၶေႃးႁေ ႁဵၼ်းဢဝ်လီလီ ႁဵၼ်းႁႂ်ႈႁူႉ ႁဵၼ်းႁႂ်ႈမေႃမေႃ။ မိူဝ်ႈႁဝ်းၵႂႃႇတီႈသီႇႁူဝ်ပွၵ်ႈၼႆႉ ၸဝ်ႈၶူးလူင် ပီၵၢႆၼေႃႈ ၸဝ်ႈၶူးလူင်ဝႃႈ တီႈလုၵ်ႈႁဵၼ်းတီႈသီႇႁူဝ်ၼၼ်ႉ ၼႃႇ သူၸဝ်ႈမႃးႁဵၼ်းမိူင်းၼႆႉ မႃးႁဵၼ်းသွၼ်ၼႆၵေႃႈ ႁဵၼ်းဢဝ်မိူဝ်း ႁႂ်ႈမေႃတႄႉတႄႉ ဝႃႈၸဝ်ႈဝႃႈ။ ႁႂ်ႈယင်း ႁႂ်ႈမေႃတႄႉတႄႉ။ ဢၼ်မေႃတေႃႉတႄႉၼႆႉ ၼမ်ၼႆႉၼေႃႈ ၼႂ်းမိူင်းႁဝ်း ဝႃႈၸဝ်ႈဝႃႈ။ ဢၼ်မေႃတေႃႉတႄႉၼႆႉ ၼမ်ၼႆႉၼေႃႈဝႃႈ၊ လူဝ်ႇဢၼ်မေႃတႄႉတႄႉဝႃႈ၊ လူဝ်ႇဢၼ်ၶႃႈ။ ၼႆႉၶဝ်ၸဝ်ႈၶဝ်မႃးႁဵၼ်းၵၼ်ၼႆႉ ယႃႇပေႁႂ်ႈမေႃတေႃႉတႄႉ၊ လူဝ်ႇႁႂ်ႈမေႃတႄႉတႄႉၶႃႈၼႃႇ။ ပေႃးမေႃတေႃႉတႄႉၼၼ်ႉ ပဵၼ်သင်၊ ႁဝ်းယုမ်ႇတူဝ်ႁဝ်းဢႃႈ၊ ႁဝ်းတေၶိုၼ်းမိူဝ်းတီႈၵျွင်းႁဝ်း တီႈဝၢၼ်ႈႁဝ်းၼႆၵေႃႈ ပဵင်းၼႃႇ ႁဝ်းမေႃမႃးၼၼ်ႉ ႁဝ်းၸွႆႈထႅမ်လႆႈ ၼႃႈၵၢၼ်တႃၵျွင်းႁဝ်း။ လုၵ်ႉတီႈႁဝ်းၸွႆႈထႅမ်လႆႈ ၼႃႈၵၢၼ်တႃၵျွင်းႁဝ်းၵေႃႈ ႁဝ်းၸွႆႈလႆႈ ၼႃႈဢိူင်ႇၼႃႈယွင်းႁဝ်း။ ပေႃးႁဝ်းၸွႆႈလႆႈ ၼႃႈဢိူင်ႇၼႃႈယွင်း ႁဝ်းၸွႆႈလႆႈ ပုၼ်ႈတႃႇပတ်းပိုၼ်ႉ ႁဝ်းၸွႆႈလႆႈ ၼႂ်းသႃႇသၼႃႇတင်းသဵင်ႈၼႆႉ မၼ်းတေပဵၼ်ဢၼ်ၼၼ်ႉမႃး။ ၵွပ်ႈၼႆလႄႈ ယႃႇထၢင်ႇလဵၵ်ႉၸဝ်ႈၵဝ်ႇ ယႃႇထၢင်ႇယႂ်ႇၸဝ်ႈၵဝ်ႇ ယႃႇထၢင်ႇလဵၵ်ႉပိူၼ်ႈ ယႃႇထၢင်ႇယႂ်ႇပိူၼ်ႈ။ ႁဝ်းလူဝ်ႇမၼ်ႈၸႂ် ယုမ်ႇတူဝ်ၸဝ်ႈၵဝ်ႇၼႆႉ။ မိူဝ်ႈၼႆႉတႄႉ ၶႃႈႁဝ်းၶႂ်ႈမႃးပၼ်ႁႅင်းတၢင်းၼႆႉၶႃႈ။ ၸဝ်ႈၶဝ်လႆႈၶတ်းၸႂ် ထိုင်ယွတ်ႈႁွတ်ႈပၢႆ ၵူႈၸဝ်ႈၵူႈပႃးသေၵမ်းၶႃႈ။